မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် RFA ထီႇဝီႇ ၾၢႆႇတႆး တင်းသဵင်ႈဢေႃႈ။ ပီႈၼွင်ႉၶဝ်ၶႃႈ ယွၼ်ႉငဝ်းလၢႆးၵၢၼ်သိုၵ်း တိုၵ်ႉၶဵင်ႈၶႅင် ၵူၼ်းပၢႆႈၽေးၵေႃႈ ယင်းပႆႇၸၢင်ႈပွၵ်ႈၶိုၼ်းႁိူၼ်းယေးလႄႈ လၢႆၾၢႆႇဢုပ်ႇဢူဝ်းၵၼ် တေႁဵတ်းပၼ်ႁိူၼ်းၵူၼ်းပၢႆႈၽေး တီႈတၢင်ႉယၢၼ်း ၸိူဝ်းၵိုတ်းၼပ်ႉႁူဝ်ပၢၵ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ဢေႇပရႄႇၼႆႉ ၸဝ်ႈၼႃႈတီႈၾၢႆႇၵဵဝ်ႇၶွင်ႈ ၸွႆႈထႅမ်ၵူၼ်းပၢႆႈၽေးလႄႈ ၽူႈပၢႆႈၽေးၶဝ် ဢုပ်ႇဢူဝ်းၵၼ် ပိူဝ်ႈတႃႇၵူၼ်းပၢႆႈၽေးသိုၵ်း တီႈဝဵင်းတၢင်ႉယၢၼ်း ၸိူဝ်းၵိုတ်းပိုင်ႈဢိင်ယူႇသဝ်းၸွမ်းဝတ်ႉဝႃး ႁႂ်ႈပေႃးလႆႈယူႇလူမ်ၸႂ်လႄႈ ႁဵတ်းၵိၼ်ႁႃလဵင်ႉတွင်ႉလႆႈၼၼ်ႉ တေႁဵတ်းႁိူၼ်းတမ်းဝၢင်းပၼ်တီႈယူႇမႂ်ႇ တီႈပွၵ်ႉႁႃႈ ဢွင်ႈတီႈပၢင်ႇၵႃးၵဵတ်ႉၵဝ်ႇ မိူင်းၵၢဝ် ဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ။ ၸိူဝ်းမီးပီႈၼွင်ႉတီႈပိုင်ႈဢိင်ၵေႃႈ ၶၢႆႉၵႂႃႇယူႇၸွမ်းပီႈၼွင်ႉၽႂ်မၼ်းလႆႈ ဝႃႈၼႆ။ ဝၢႆးဢုပ်ႇၵုမ်တူၵ်းလူင်းၵၼ်ယဝ်ႉ ဝၼ်းထီႉ 29၊ 30 လိူၼ်ဢေႇပရႄႇ ၶွမ်ႇမတီႇၸွႆႈထႅမ်ၵူၼ်းပၢႆႈၽေး ႁဵတ်းႁိူၼ်းပၼ်ၵူၼ်းၸိူဝ်းပၢႆႈၵႂႃႇယူႇၸွမ်းပီႈၼွင်ႉၸိူဝ်ႉၶိူဝ်း ယဝ်ႉတူဝ်ႈတႃႇသီႇလင်။ ၼိုင်ႈလင် ၵႃႈၸႂ်ႉၸၢႆႇသဵင်ႈငိုၼ်း 400,000 ပျႃး။ ႁၢင်ႈၾၢင်ႁိူၼ်းမုင်းလဵၵ်း သိူဝ်ႇၽၢၵ်ႈ ၵၢင်ႈၽၢၵ်ႈ မႆႉပူၵ်ႇ မီးသွင်ႇၾႆးလႄႈ ႁွင်ႈၼမ်ႉ ထၢင်ၶီႈ ၸိူဝ်းၼႆႉ။ ၶွမ်ႇမတီႇပၢင်သဝ်းၵူၼ်းပၢႆႈၽေး တီႈတၢင်ႉယၢၼ်း မွၵ်ႇလၢတ်ႈဝႃႈ ငိုၼ်းတွင်းၸိူဝ်းၵူႈမူႇၵူႈၸုမ်း တၢင်းၵဵင်းမႂ်ႇ လႃႈသဵဝ်ႈ ၸွႆႈထႅမ်မႃးတီႈၵူၼ်းပၢႆႈၽေးသိုၵ်း ဢိူင်ႇလွႆၸေး ၸႄႈဝဵင်းတၢင်ႉယၢၼ်းၼၼ်ႉ မိူဝ်ႈလဵဝ်ၵိုတ်းလိူဝ်ဝႆႉမွၵ်ႈ 60 သႅၼ်ပၢႆ။ ၼင်ႇႁိုဝ်ငိုၼ်းတွင်းတေၵုမ်ႇထူၼ်ႈၼၼ်ႉ တီႈပၢင်ႇၵႃးၵဵတ်ႉၵဝ်ႇ မိူင်းၵၢဝ်တႄႉ တေႁဵတ်းႁိူၼ်းယၢဝ်းလူင်ၵႂၢင်ႈဝႆႉ ၶႅၼ်းပဵၼ်ႁွင်ႈလႂ်ႁွင်ႈၼၼ်ႉ သွင်ႇၾႆးလႄႈႁွင်ႈၼမ်ႉတႄႉ ႁူမ်ႈၵၼ်ၸႂ်ႉ။ ၶိူင်ႈမႆႉၶိူင်ႈမိုဝ်း ပိူဝ်ႈတႃႇႁဵတ်းပၼ်ႁိူၼ်းၵူၼ်းပၢႆႈၽေးၵေႃႈ သင်ႇသိုဝ်ႉဝႆႉ။ မိူဝ်ႈလဵဝ်တိုၵ်ႉထႆလိၼ် တီႇယိူဝ်ႈယႃႈ ၽဵဝ်ႈသိမ်းယုမ်ႉယူႇ။ ၵူၼ်းၸိူဝ်းဢမ်ႇမီးပီႈၼွင်ႉသေ တေၶၢႆႉၵႂႃႇယူႇတီႈၵႃးၵဵတ်ႉၵဝ်ႇ မိူင်းၵၢဝ် တင်းမူတ်းမီးမွၵ်ႈ 60-70 ၼႃႈႁိူၼ်း ႁူဝ်ၵူၼ်းမွၵ်ႈ 300 ဝႃႈၼႆ။ တီႈဢွင်ႈပၢင်ႇၵႃးၵဵတ်ႉၵဝ်ႇ မိူင်းၵၢဝ်ၼႆႉ မိူဝ်ႈသိုၵ်းမၢၼ်ႈတင်းသိုၵ်းဝႃႉ ၶဵင်ႈၶႅင်သိုၵ်းတေႃႇၵၼ် လၢႆပီပူၼ်ႉမႃးၼၼ်ႉၵေႃႈ ၵူၼ်းၼႂ်းၼႃႈလိၼ်မိူင်းဝႃႉ ပၢႆႈမႃးပိုင်ႈဢိင်ယူႇသဝ်းၼင်ႇၵဝ်ႇ။ ၵူၼ်းၼုမ်ႇဢၼ်ၶဝ်ႈပႃးၼႂ်းၾၢႆႇၸွႆႈထႅမ်ၵူၼ်းပၢႆႈၽေး တီႈတၢင်ႉယၢၼ်းၵေႃႉၼိုင်ႈၵေႃႈလၢတ်ႈဝႃႈ ၵူၼ်းပၢႆႈၽေးၸိူဝ်းၼႆႉ တႃႇတေပွၵ်ႈၶိုၼ်းႁိူၼ်းဝၢၼ်ႈသူၼ် ၼႂ်းႁိုဝ်ၼႆႉ တိုၼ်းပႆႇပဵၼ်လႆႈ။ ၵွပ်ႈဝႃႈ သိုၵ်းမၢၼ်ႈတိုၵ်ႉသွၵ်ႈတဝ်ၸွမ်းထိူၼ်ႇယူႇလႄႈ ဢမ်ႇဝၢင်းၸႂ်လႆႈ။ ဢိင်ၼိူဝ်ၶၢဝ်းၼႆႉ ပဵၼ်ၶၢဝ်းၽုၵ်ႇသွမ်ႈ သင်ၵူၼ်းဝၢၼ်ႈပွၵ်ႈမိူဝ်းၵေႃႈ တေမိူဝ်းႁဵတ်းၵၢၼ်ႁႆႈၵၢၼ်သူၼ် လဵင်ႉၵႆႇလဵင်ႉမူၵူၺ်း။ မိူဝ်ႈလဵဝ်မူၵႆႇၸိူဝ်းလဵင်ႉဝႆႉၵေႃႈ ဢမ်ႇမီးယဝ်ႉ။ ၵူၼ်းဝၢၼ်ႈပႃးၸဵမ်ပလွင်တႆးၶႄႇ ဢွၼ်ၵၼ်ပၢႆႈၽေးသိုၵ်းသိူဝ် တင်ႈတႄႇၵၢင်လိူၼ်မၢတ်ႉၶျ် 2013 ႁွတ်ႈၽႅဝ်ဝဵင်းတၢင်ႉယၢၼ်း မီး 14 ဝၢၼ်ႈ။ ၵမ်ႈၼမ်ပိုင်ႈဢိင်ယူႇသဝ်းၸွမ်းဝတ်ႉမုၼ်ၸဝ်ႈ။ မိူဝ်ႈႁူဝ်လိူၼ်ဢေႇပရႄႇၼႆႉ ၵူၼ်းပၢႆႈၽေး ၶၢႆႉပွၵ်ႈၶိုၼ်းဝၢၼ်ႈသူၼ်ႁိူၼ်းယေးၽႂ်မၼ်းၵမ်ႈၽွင်ႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။